မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ်။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ႁဝ်းၶႃႈမႃးၶူပ်းထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငဝ်းလၢႆးပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA လႆႈမီးလွင်ႈတိုၵ်းတေႃးၵၼ် တီႈတၢင်းဝဵင်းၵျွၵ်ႉမႄးၶႃႈၼေႃႈ၊ တီႈတၢင်းပုင်ႇဝူဝ်း။ ပၢင်တိုၵ်းဢၼ်ၼၼ်ႉတႄႉၵေႃႈ ပဵၼ်ပၢင်တိုၵ်း ၸူဝ်ႈၵႅပ်ႉ ၸူဝ်ႈၽႅပ်ႉတႃၵူၺ်းၼင်ႇၵဝ်ႇ။ ၵူၺ်းၵႃႈ လွင်ႈပၢင်တိုၵ်းဢၼ်လႆႈၵိူတ်ႇၶိုၼ်ႈၼၼ်ႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈ သိုၵ်းမၢၼ်ႈၼႆႉ ၸွမ်းၸွပ်ႇသွၵ်ႈႁႃ လိုပ်ႈလမ်း ၸုမ်းၶႄႇၸႃးၽႅၼ်ႉ ၼၼ်ႉၵေႃႈ ၶႄႇယွၵ်ႇလႅၼ် ဢၼ်ၸိူဝ်းၼႆႉၵေႃႈ သမ်ႉၵႂႃႇမႅၼ်ႈမိူဝ်ႈၽွင်းဢၼ် SSPP ၶဝ် တူင်ႉၼိုင်ၵၢၼ်သိုၵ်းဝႆႉလႄႈ မီးလွင်ႈၽႃႇၺႃးၵၼ်သေလႄႈ တုမ်ႉတိူဝ်ႉၵၼ်ၵႂႃႇ ဢမ်ႇလႆႈတင်ႈၸႂ်သေလႄႈ ၵႂႃႇယိုဝ်းၵၼ်ၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ မဵဝ်းၵၢၼ်သိုၵ်းဢၼ်ဝႃႈၼၼ်ႉတႄႉၵေႃႈ ပေႃးႁၼ်ႁူႉၵႃႈတေလႆႈတိုၵ်းၵၼ် ယွၼ်ႉပိူဝ်ႈတႃႇတေၶဝ်ႈၼႃႈတီႈၵၼ်ၼၼ်ႉ တေလႆႈပွင်ႇလႅင်း၊ ပေႃးဢမ်ႇမီးလွင်ႈပွင်ႇလႅင်းမႃးၼႆ ဢမ်ႇဝႃႈတေပဵၼ်ၸုမ်းလဵဝ်ၵၼ်ၵေႃႈယဝ်ႉ ႁူႉၵႃႈတိုၼ်းတေလႆႈၵႅတ်ႇၶႄတူဝ်ၶႃႈၼေႃႈ။ ဢၼ်ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်ၵႂႃႇ တင်းသိုၵ်းမၢၼ်ႈလႄႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆး ပဵၼ်ၶၢဝ်းယၢမ်းပွတ်းပွတ်းၼႆၶႃႈၼေႃႈ၊ ဢမ်ႇၸႂ်ႈပၢင်တိုၵ်းၵၼ်ၶၢဝ်းယၢဝ်းၶႃႈ။ ၵူၺ်းၵႃႈ ပေႃးႁဝ်းၶႃႈမႃးတူၺ်း ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉၵေႃႈ လွင်ႈပၢင်တိုၵ်းၼႂ်းမိူင်းတႆးႁဝ်းၶႃႈၼၼ်ႉၵေႃႈ လူတ်းလူင်း မိူၼ်ၸိူင်ႉၼင်ႇ ၵူဝ်းၵၢင်ႉလႄႈတင်းသိုၵ်းမၢၼ်ႈၵေႃႈ မီးလွင်ႈၵိုတ်းတိုၵ်းၵၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈလႄႈတင်းသိုၵ်း TNLA ၵေႃႈ မီးလွင်ႈၵိုတ်းတိုၵ်းၵၼ်၊ သိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈၼႆႉၵေႃႈ မီးလွင်ႈၵိုတ်းတိုၵ်းၵၼ်ဝႆႉ။ ၵူႈၽၢႆႇၽၢႆႇ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ဢွၼ်ၵၼ်တိုၵ်း ဢွၼ်ၵၼ်ၵိုတ်း လွင်ႈတိုၵ်းတေႃးတေႃႇသိုၵ်းမၢၼ်ႈ။ ယွၼ်ႉဝႃႈ ပေႃးတေသိုပ်ႇတိုၵ်းၵႂႃႇ လွင်ႈၽွမ်ႉႁူမ်ႈဢမ်ႇမီး၊ ၽူႈပၼ်ႁႅင်း ဢမ်ႇပေႃးပၼ်ႁႅင်းတဵမ်ထူၼ်ႈ။ ယွၼ်ႉၼၼ်သေ ၽၢႆႇလႂ်ၵေႃႈ ဢွၼ်ၵၼ်ၵူမ်ႈႁူဝ်ၶဝ်ႈႁႃသိုၵ်းမၢၼ်ႈ တႃႇဢုပ်ႇဢူဝ်းလွင်ႈငမ်းယဵၼ်ၼႆ။ ဢၼ်ၼၼ်ႉၵေႃႈ ပဵၼ်ဢၼ်ႁဵတ်းႁႂ်ႈၵူၼ်းမိူင်းလႆႈယူႇသႃႇလူမ်ၸႂ်မႃး ဢိတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၵူၺ်းၵႃႈ ဝၢႆးသေသိုၵ်းမၢၼ်ႈ လႆႈသုမ်းပၢင်တိုၵ်း 1027 ၵႂႃႇတင်းၼမ်တင်းလၢႆယဝ်ႉၼၼ်ႉၼႆ ႁဵတ်းႁႂ်ႈသိုၵ်းမၢၼ်ႈၼၼ်ႉ ႁူမ်ႇႁူဝ်ၵေႃႈလွတ်ႈႁၢင် ႁူမ်ႇႁၢင်ၵေႃႈလွတ်ႈႁူဝ် ဢမ်ႇဢဝ်တူဝ်ပေႉပုၼ်ႈလႆႈတႄႉတႄႉဝႃႈဝႃႈလႄႈ ၸင်ႇလႆႈယွမ်း တုၵ်းယွၼ်းႁႂ်ႈမိူင်းၶႄႇ ၸႄႉၸၢပ်ႈႁဵတ်းသၢင်ႈပၼ် ႁႂ်ႈၸုမ်းယိပ်းၵွင်ႈၵၢင်ႇ ၸိူဝ်းဢၼ်ၽွမ်ႉၵၼ်ၸိူဝ်းၼၼ်ႉ ၸႅၵ်ႇထႅၵ်ႇၽႄၵၼ်သေလႄႈ ယႃႇပေႁတ်းတိုၵ်းတေႃႇသိုၵ်းမၢၼ်ႈ။ ၶႄႇၵေႃႈ မိပ်ႇထႅင်ႈတၢင်းၼိုင်ႈ ဢမ်ႇဝႃႈလူၺ်ႈလွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်ယူႇၵၢၼ်ၵိၼ် ၵၢၼ်ႁဵတ်းၵၢၼ်သၢင်ႈ ၵူႈၸိူဝ်ႉၵူႈလွင်ႈ မိူင်းၶႄႇၸုၵ်းယူႇၽၢႆႇသိုၵ်းမၢၼ်ႈ ႁူဝ်ပၢၵ်ႇတဵမ်။ ယွၼ်ႉၼၼ်လႄႈ သိုၵ်းၸၢဝ်းၶိူဝ်းၵေႃႈ ဢမ်ႇၸၢင်ႈထဵင် ဢမ်ႇၸၢင်ႈၶိုင်လၢႆးလႂ် ၵေႃႈလႆႈပႆသဵၼ်ႈတၢင်း ဢဝ်ငမ်းယဵၼ်သိုဝ်ႈၽၢႆႇတၼ်းမၼ်းသေလႄႈ ဢဝ်ၶၢဝ်းယၢမ်းလီ တီႈမီးၼၼ်ႉ ႁွမ်ႁႅင်း ၵဵပ်းသိုၵ်းၵဵပ်းသိူဝ် ႁႃငိုၼ်းႁႃၶမ်း တႃႇႁၢင်ႈႁႅၼ်းတူဝ်ႈတၼ်း တႃႇတေႃႇသူႈၵၢၼ်သိုၵ်းဝၼ်းမိူဝ်းၼႃႈၼႆႉ လႆႈပဵၼ်ၸိူင်ႉၼၼ်ဝႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ပၢင်တိုၵ်းၵမ်းၼႆႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈ လႆႈတွင်ႉတႅင်ႉတိုၵ်းတေႃးၽိတ်းမေႃးၵၼ် ဢိတ်းဢွတ်းၼၼ်ႉၼႆႉ မၼ်းတေယဵၼ်းပဵၼ်ပၢင်တိုၵ်းယႂ်ႇယူႇႁႃႉၼႆတႄႉၵေႃႈ ႁဝ်းမႃးၶၢတ်ႈလၢမ်းလႄႈ လဵပ်ႈႁဵၼ်းၵႂႃႇၸွမ်းၵၼ်တူၺ်းဝႃႈ ဢမ်ႇၸၢင်ႈပဵၼ်ပၢင်တိုၵ်းယႂ်ႇမႃးလႆႈ ယွၼ်ႉပိူဝ်ႈငဝ်းလၢႆးၵူႈၽၢႆႇၼေႃႈ။ လွင်ႈယႂ်ႇတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈ ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ လႆႈတိုၵ်းၵၼ်ႁၢဝ်ႈႁႅင်းဝႆႉ။ ၵမ်းၼႆႉ ဢီႇရၢၼ်းၼႆႉ လႆႈၺႃးပၢင်တိုၵ်းသွင်ၼႃႈ မိူၼ်ၸိူင်ႉၼင်ႇ ဢိတ်ႇသရေးလႄႈတင်း ဢမေႇရိၵၢၼ်ႇ။ တီႈၼႆႈၼႆႉ ႁဵတ်းႁႂ်ႈဢီႇရၢၼ်းၼႆႉ မီးလွင်ႈလူႉယႂ်ႇသုမ်းလူင် တီႈဢမ်ႇယၢမ်ႈၵိူတ်ႇၶိုၼ်ႈလႄႈ ပဵၼ်မႃးသေပွၵ်ႈ။ ပွၵ်ႈၼႆႉလႆႈဝႃႈ ဢီႇရၢၼ်းၸဵပ်းသႅပ်ႇ လူႉသုမ်းၼမ်တႄႉတႄႉ။ ၵမ်းၼႆႉ ဢီႇရၢၼ်းၼႆႉ မၼ်းမႃးၵဵဝ်ႇၶွင်ႈသင် တင်းမိူင်းႁူမ်ႈတုမ်တူႉႁဝ်းလႃႇ၊ ဢီႇရၢၼ်းၼႆႉ မၼ်းၵဵဝ်ႇၶွင်ႈသင် တင်းသိုၵ်းမၢၼ်ႈလႃႇၼႆ ဢီႇရၢၼ်းၼႆႉ ပဵၼ်မိူင်းဢၼ်သူင်ႇၼမ်ႉမၼ်းၶိူင်ႈမိၼ်ပၼ်သိုၵ်းမၢၼ်ႈ ၼမ်တီႈသုတ်းၼႂ်းလုမ်ႈၾႃႉ။ ဢၼ်ၼၼ်ႉ ပီႈၼွင်ႉၶဝ် တေလႆႈၶဝ်ႈၸႂ်ဝႃႈ ႁဵတ်းသင်လႄႈ မၼ်းၵဵဝ်ႇၶွင်ႈသိုၵ်းမၢၼ်ႈ။ ၼမ်ႉမၼ်းၶိူင်ႈမိၼ်ၼႆႉ ၶႄႇၵေႃႈၶၢႆပၼ်ယူႇ၊ ရတ်ႉသျႃးၵေႃႈၶၢႆပၼ်ယူႇ။ ၵူၺ်းၵႃႈ ဢၼ်ၶၢႆဢွၵ်ႇၼမ်တီႈသုတ်းၼႆႉ ပဵၼ်ဢီႇရၢၼ်း။ ယွၼ်ႉဢီႇရၢၼ်းၼႆႉ ယၢမ်းၼၼ်ႉ ဢမ်ႇလႆႈမီးပၢင်တိုၵ်းတေႃးၽိတ်းမေႃးတေႃႇၽႂ်သေလႄႈ မၼ်းပဵၼ်မိူင်းတီႈမီးၼမ်ႉမၼ်းၼမ်တီႈသုတ်း ၼမ်တီႈသုတ်းၵေႃႈဝႃႈ ပဵၼ်မၢႆသၢမ်ၶွင်ၵမ်ႇၽႃႇ။ ၼႂ်းၵမ်ႇၽႃႇၼႆႉ ပဵၼ်မိူင်းတီႈမီးၼမ်ႉမၼ်းၼမ်တီႈသုတ်း ယဝ်ႉၵေႃႈ ပဵၼ်မိူင်းတီႈသူင်ႇတရူၼ်းဢွၵ်ႇၶၢႆၼမ်တီႈသုတ်း ပဵၼ်ထီႉၼိုင်ႈၶွင်လုမ်ႈၾႃႉၵေႃႈဝႃႈလႆႈ။ ၵမ်းၼႆႉ ဢီႇရၢၼ်းၼႆႉ မိူဝ်ႈတၢင်းတေၶၢႆတရူၼ်းပၼ်ရတ်ႉသျႃး၊ ရတ်ႉသျႃးႁဵတ်းပၢင်တိုၵ်းတေႃႇယူႇၶရဵၼ်းႁၢဝ်ႈႁႅင်း။ ၵူၺ်းၵႃႈ မိူဝ်ႈၽွင်းၶၢဝ်းယၢမ်းဢၼ်ၸုမ်းယိပ်းၵွင်ႈၵၢင်ႇ PDF ၶဝ်ၵိူတ်ႇၶိုၼ်ႈမႃးလႄႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸၢဝ်းၶိူဝ်း ႁူမ်ႈႁွမ်းၵၼ်သေလႄႈ တိုၵ်းတေႃးတေႃႇသိုၵ်းမၢၼ်ႈၼၼ်ႉၼႆႉ သိုၵ်းမၢၼ်ႈၼႆႉ လႆႈတရူၼ်းမႃးတီႈၶႄႇၵေႃႈသုၼ်ႇၼိုင်ႈ၊ ၵူၺ်းၵႃႈ သုၼ်ႇယႂ်ႇၼႆႉ လႆႈမႃးတီႈဢီႇရၢၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၼမ်ႉမၼ်းၶိူင်ႈမိၼ်ၵေႃႈလီ ဢမ်ႇဝႃႈတေပဵၼ်တရူၼ်း တႃႇတေတေႃႇသူႈၸၢဝ်းၶိူဝ်းၵေႃႈလီ ၸၢဝ်းၶိူဝ်းၼႆႉ မိူဝ်ႈတၢင်းၼႆႉ လႆႈတူၼ်းမႃးတီႈမိူင်းၶႄႇ။ ဝၢႆးသေၸၢဝ်းၶိူဝ်းပဵၼ်ၽၢႆႇပေႉပုၼ်ႈ ယွၼ်ႉပိူဝ်ႈၸၢဝ်းၶိူဝ်းမီးတူၼ်းၼေႃႈ မိူၼ်ၸိူင်ႉၼင်ႇ ပၢင်တိုၵ်း 1027 ဢၼ်ပဵၼ်ၵူဝ်းၵၢင်ႉၶဝ် TNLA ၶဝ် ႁူမ်ႈပႃးတင်း AA ၶဝ်ၼႆႉ သၢမ်ၸုမ်းပီႈၼွင်ႉ ၵွင်ႉၶႅၼ်ၸုင်မိုဝ်းသေလႄႈ ၶဝ်ႈပၢင်တိုၵ်းႁူမ်ႈႁွမ်းၵၼ်မႃး။ မိူဝ်ႈၼၼ်ႉ ပႆႇတႅၵ်ႇပႆႇၸတ်းပႆႇငၢၵ်ႈၵၼ်ၼႃႇ တွၼ်ႈတႃႇတေပၢၵ်ႈသဵၼ်ႈတၢင်းၵႂႃႇ တွၼ်ႈတႃႇတေၶႂၢၵ်ႈႁႅင်းသိုၵ်း ဢဝ်ႁႅင်းသိုၵ်းသေ တိုၵ်းတေႃးသိုၵ်းမၢၼ်ႈ။ မိူဝ်ႈယၢမ်းၼင်ႇၼၼ်ၼႆႉ ႁဵတ်းသင်လႄႈ သၢမ်ၸုမ်းပီႈၼွင်ႉၼႆႉ မႃးၽွမ်ႉၵၼ်လႆႈလႃႇၼႆ မိူဝ်ႈၼၼ်ႉ သိုၵ်းမၢၼ်ႈၼႆႉ ဢမ်ႇၶႂ်ႈႁဵတ်းၸွမ်းၼင်ႇမိူင်းၶႄႇၶႂ်ႈပဵၼ်။ မိူင်းၶႄႇၼႆႉ ၶႂ်ႈႁႂ်ႈသိုၵ်းမၢၼ်ႈၼႆႉ ၽဵဝ်ႈၺွပ်းၵေႃႉၵႅင်ႉၶေႃးသဵၼ်ႇတိူဝ်ႇ ၵူၺ်းၵႃႈ သိုၵ်းမၢၼ်ႈသမ်ႉဢမ်ႇၺွပ်းသေဢမ်ႇၵႃး သိုၵ်းမၢၼ်ႈသမ်ႉဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မီးၼႂ်းပိုၼ်ႉတီႈၸၢဝ်းၶိူဝ်း မီးၼႂ်းပိုၼ်ႉတီႈၵူဝ်းၵၢင်ႉ။ ပေႃးၶႂ်ႈႁႂ်ႈၺွပ်းၵေႃႈ သူပၼ်မႃးၶိူင်ႈလၢၵ်ႈၼၢၵ်ႈၶဝ်လႄႈ သူၸွႆႈၶဝ်လႄႈ ဢဝ်လွင်ႈတၢင်းလၢႆၸိူဝ်ႉလၢႆလွင်ႈသေလႄႈ ပေႃႉသႂ်ႇတၢင်းၽိတ်းၵူဝ်းၵၢင်ႉ။ ၵမ်းၼႆႉ ပေႃးဝႃႈမၢၼ်ႈၼႆႉ ၶၢမ်ႇၺွပ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉၵေႃႈ ၶၢမ်ႇၺွပ်း။ ပေႃးသိုၵ်းၵူဝ်းၵၢင်ႉၶၢမ်ႇၺွပ်းၼႆ သိုၵ်းၵူဝ်းၵၢင်ႉၼႆႉ ၺွပ်းၽႂ်လႃႇၼႆ ၺွပ်းဢၼ်ပဵၼ်ၶႄႇၵူဝ်းၵၢင်ႉၵူၺ်းၼင်ႇၵဝ်ႇ။ ၶႄႇၵူဝ်းၵၢင်ႉၼႆႉ မိူဝ်ႈတၢင်းၵေႃႈ ပဵၼ်ၸုမ်းလဵဝ် တင်းၽိူင်ၸႃးသိူင်းၶႃႈၼေႃႈ တင်းၽိူင်ၸႃးသိူင်း။ ၵူၺ်းၵႃႈ ဝၢႆးလင်မႃးၼႆႉ ယွၼ်ႉပိူဝ်ႈထုၵ်ႇပၢၼ်တဵင်းသဵင်ၼေႃႈ သိုၵ်းမၢၼ်ႈတဵင်းသဵင်ၼႆႉ တိုၵ်းတေႃးႁၢဝ်ႈႁႅင်းတေႃႇသိုၵ်းၵူဝ်းၵၢင်ႉ။ မိူဝ်ႈၼၼ်ႉၼႆႉ သိုၵ်းၵူဝ်းၵၢင်ႉၼႆႉၵေႃႈ လူႉယႂ်ႇသုမ်းလူင်မိူၼ်ၵၼ်။ ၵူၺ်းၵႃႈ ဝၢႆးသေၼၼ်ႉၼႆႉ ႁဵတ်းႁႂ်ႈၵူဝ်းၵၢင်ႉၶဝ်သွင်ၵိူင်းၼႆႉ တႅၵ်ႇၵၼ်ၵႂႃႇ။ ၽၢႆႇၼိုင်ႈၼႆႉ ယွမ်းႁဵတ်းပျီႇတုၸိတ်ႉ ၽွမ်ႉယူႇၸွမ်းသိုၵ်းမၢၼ်ႈ။ မၢၼ်ႈၵေႃႈလၢတ်ႈဝႃႈ ပေႃးႁဵတ်းပျီႇတုၸိတ်ႉ တေဢဝ်လဝ်ႉၵၢႆႇၼႆႉ ဢၢပ်ႈပၼ်ပျီႇတုၸိတ်ႉၵေႃႈ ယူႇၵုမ်းၵမ်။ ၵမ်းၼႆႉ ၶႄႇၸႃးၽႅၼ်ႉၵေႃႉၼႆႉၼႆႉ မိူဝ်ႈတၢင်းၼႆႉ မၼ်းပႆႇၸႂ်ႈၸႃးၽႅၼ်ႉၼင်ႇၵဝ်ႇၼေႃႈ၊ မိူဝ်ႈတၢင်းၼႆႉ မၼ်းၵေႃႈပဵၼ်ၶႄႇသိုၵ်းလုၵ်ႉၽိုၼ်ႉၵူဝ်းၵၢင်ႉ။ ၵူၺ်းၵႃႈ ဝၢႆးလင်မႃးၼႆႉ သိုၵ်းလုၵ်ႉၽိုၼ်ႉၵူဝ်းၵၢင်ႉၼႆႉ ၶဝ်တႅၵ်ႇၵၼ်ၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢဝ်လွင်ႈတၢင်းဢၼ်ဝႃႈ ပေႃးဝႃႈယွမ်းႁဵတ်းပျီႇတုၸိတ်ႉ တေပၼ်ႁႂ်ႈဢုပ်ႉပိူင်ႇမိူင်းလဝ်ႉၵၢႆႇ။ ဝၢႆးသေၼၼ်ႉၵေႃႈ ၶႄႇၵူဝ်းၵၢင်ႉၸုမ်းၼႆႉ ဢၼ်ယွမ်းႁဵတ်းပျီႇတုၸိတ်ႉၼႆႉ ၵႂႃႇႁူမ်ႈမိုဝ်းသိုၵ်းမၢၼ်ႈသေ ၵမ်းၼႆႉ ဝၢႆးၼၼ်ႉမႃးၵေႃႈ ဢဝ်ၵႅင်ႉၶေႃးသဵၼ်ႇတိူဝ်ႇ ၶဝ်ႈမႃးယူႇၸွမ်း ႁဵတ်းၼၼ်သေလႄႈ ပူၵ်းပွင်မိူင်းလဝ်ႉၵၢႆႇ ၶိုၼ်ႈယႂ်ႇမႂ်ႇသုင်မႃးၶႃႈၼေႃႈ။ ၵူၺ်းၵႃႈ ဝၢႆးၼၼ်ႉမႃးၼႆႉ ၶႄႇၵေႃႈ ၸႂ်ႉသိုၵ်းမၢၼ်ႈၼႆႉၽဵဝ်ႈ၊ မၢၼ်ႈသမ်ႉဢမ်ႇၸၢင်ႈၽဵဝ်ႈ ယွၼ်ႉပိူဝ်ႈလႆႈႁူမ်ႈမိုဝ်းၵၼ်ဝႆႉ တင်းသိုၵ်းၵူဝ်းၵၢင်ႉ ဢၼ်ပဵၼ်ပျီႇတုၸိတ်ႉၶႃႈၼေႃႈ။ ပေႃးၼၼ်ၼႆ မၢၼ်ႈၽဵဝ်ႈ။ ၵမ်းၼႆႉ ၵူဝ်းၵၢင်ႉၵေႃႈဝႃႈ ပေႃးၼၼ် ႁဝ်းတေၽဵဝ်ႈ။ သိုၵ်းၵူဝ်းၵၢင်ႉၵေႃႈ တင်းသိုၵ်းၵူဝ်းၵၢင်ႉ တင်း ပေႃးသိုၵ်းၵူဝ်းၵၢင်ႉၸုမ်းလဵဝ် မၼ်းၵေႃႈ ႁႅင်းတေဢမ်ႇပဵင်းပေႃး။ သမ်ႉမႅၼ်ႈၽွင်းဢၼ်သိုၵ်းယၶႅင်ႇ လူဝ်ႇယူႇမိူင်းတႆးပွတ်းႁွင်ႇသေလႄႈ သၢင်ႈဢဵၼ်ႁႅင်းၵေႃႈလွင်ႈၼိုင်ႈ၊ သမ်ႉမႅၼ်ႈၽွင်းဢၼ် TNLA လႄႈ သိုၵ်းမၢၼ်ႈတိုၵ်းတေႃးၵၼ်ၵေႃႈလွင်ႈၼိုင်ႈ။ ၵမ်းၼႆႉ သိုၵ်း TNLA ၵေႃႈ မီးတၢင်းလိူၵ်ႈဢေႃႈ၊ ၵူဝ်းၵၢင်ႉ ယၶႅင်ႇသၢမ်ၸုမ်း ၸင်ႇလႆႈမႃးႁူမ်ႈၵၼ် ပဵၼ်ပၢင်တိုၵ်း 1027 ႁဵတ်းပဵၼ်ဢူၺ်းလီၵမ်ၸမ်ၸႂ်ၵၼ်တႄႉတႄႉၶႃႈၼေႃႈ မိူဝ်ႈယၢမ်းၼၼ်ႉ။ ၵေႃႈႁဵတ်းၼၼ်သေလႄႈ တႄႇဝႃႈ ၵမ်းလိုၼ်းမႃးၼႆႉ သိုၵ်းၵူဝ်းၵၢင်ႉၵေႃႈ ၽဵဝ်ႈလႆႈ သိမ်းလႆႈ ဝဵင်းလဝ်ႉၵၢႆႇ လႄႈ သိၼ်းသူၺ်ႇႁေႃႇ လၢႆပိုၼ်ႉတီႈ ၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ။ ၵမ်းၼႆႉ သိုၵ်း TNLA ၵေႃႈ သိမ်းလႆႈ ႁႃႈႁူၵ်းၸဵတ်းၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇမိူၼ်ၵၼ်။ ၵမ်းၼႆႉ ပေႃးသိုၵ်းၵူဝ်းၵၢင်ႉၵေႃႈ သိမ်းလႆႈ၊ သိုၵ်း TNLA ၵေႃႈ သိမ်းလႆႈ၊ လၢႆၽၢႆႇသိမ်းလႆႈၼႆႉ သိုၵ်းမၢၼ်ႈၼႆႉ သုမ်းၼမ်ႁႅင်းၼႃႇ။ မိူင်းတႆးပွတ်းႁွင်ႇၼႆႉ ၵိုတ်းဝဵင်းမူႇၸေႊလႄႈ တၢင်ႉယၢၼ်း မိူင်းယႆ ယဝ်ႉၵေႃႈ ၼမ်ႉလၼ်ႈ ၵိုတ်းသီႇၸႄႈဝဵင်းၼႆႉၶႃႈၼေႃႈ။ မိူင်းတႆးပွတ်းႁွင်ႇ တီႈဢၼ်ၸုမ်းဢူၺ်းလီၶဝ်သိမ်းလႆႈၼႆႉ ၵိုတ်းသီႇၸႄႈဝဵင်း။ ႁဵတ်းသင်လႄႈ သီႇၸႄႈဝဵင်းၼႆႉ ၵိုတ်းလိူဝ်လႃႇၼႆ ဝဵင်းမူႇၸေႊၼႆႉ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ ဢမ်ႇပၼ်ၶဝ်ႈပၢင်တိုၵ်း ၽႂ်ၵေႃႈဢမ်ႇႁတ်းတိုၵ်းၼေႃႈ။ ဝဵင်းမူႇၸေႊၼႆႉ ယွၼ်ႉပိူဝ်ႈသင်ၼႆ ပေႃးတိုၵ်းၼႆ မၼ်းပဵၼ်ပၢႆးမၢၵ်ႈမီး ပေႃးဝႃႈပဵၼ်တၢင်းမိူင်းထႆးၵေႃႈ တေႁွင်ႉဝႃႈ ၶဵတ်ႇပၵ်းၶွင်းၽိသဵတ်ႇ ၶဝ်ဝႃႈ သဵၼ်ႈတၢင်းၵၢၼ်ၵႃႉၶၢႆၶႃႈၼေႃႈ။ ၼႂ်းသဵၼ်ႈတၢင်းၵၢၼ်ၵႃႉၶၢႆ ပိုၼ်ႉတီႈသဵတ်ႇထၵိတ်ႉၽိသဵတ်ႇၼႆႉၼႃႇ ပေႃးတၢင်းမိူင်းထႆးၵေႃႈ တေႁွင်ႉၸိူင်ႉၼႆ။ ၼႂ်းသဵၼ်ႈတၢင်းၵၢၼ်ၵႃႉၶၢႆ ဢၼ်လမ်ႇလွင်ႈတီႈသုတ်း တွၼ်ႈတႃႇမိူင်းၶႄႇၵေႃႈဝႃႈလႆႈ တီႈဝဵင်းမူႇၸေႊ။ သင်ၸိူဝ်ႉဝႃႈ မီးၸုမ်းလႂ်ၸုမ်းၼိုင်ႈ ၵႂႃႇတိုၵ်းၵၼ်ၼႆ မၼ်းတေမီးလွင်ႈလူႉယႂ်ႇသုမ်းလူင် ၵဵဝ်ႇၵပ်းလွင်ႈပၢႆးမၢၵ်ႈမီးၶွင်ၶႄႇ။ ယွၼ်ႉၼၼ်လႄႈ ၶႄႇၵေႃႈဢမ်ႇပၼ်တိုၵ်းႁႄ။ ထႅင်ႈတၢင်းၼိုင်ႈ တီႈမူႇၸေႊၼႆႉၵေႃႈ တေမီးသိုၵ်းပျီႇတုၸိတ်ႉဝႆႉလၢႆၸုမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပျီႇတုၸိတ်ႉမဵဝ်းမႃႉၶဝ်ၸိူဝ်းၼႆႉ ပျီႇတုၸိတ်ႉလႃးႁူႇ မၢင်သုၼ်ႇၵေႃႈ တေယူႇဝႆႉၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ပေႃးဝႃႈ မိူင်းၶႄႇဢမ်ႇပၼ်တိုၵ်းၼႆ ပၼ်သိုၵ်းပျီႇတုၸိတ်ႉၵေႃႈ ၵုမ်းၵမ်ဝႆႉ၊ သိုၵ်းမၢၼ်ႈၵေႃႈ မီးသုၼ်ႇၵဵဝ်ႇၶွင်ႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈဝဵင်းမူႇၸေႊၶႃႈ လွတ်ႈၵႂႃႇၼႂ်းပၢင်တိုၵ်း 1027 ၶႃႈၼေႃႈ။ ၵမ်းၼႆႉ ဝဵင်းတၢင်ႉယၢၼ်းလူးၼႆႉ ဝဵင်းတၢင်ႉယၢၼ်းၼႆႉၵေႃႈ လွတ်ႈၵႂႃႇၼႂ်းပၢင်တိုၵ်း 1027။ ယွၼ်ႉပိူဝ်ႈသင်လႃႇၼႆ သိုၵ်းဝႃႉယူႇလူၺ်ႈ လၢတ်ႈဝႃႈ ဝဵင်းတၢင်ႉယၢၼ်းၼႆႉ မီးၸၢဝ်းၶိူဝ်းဝႃႉႁဝ်းၼမ်ၼႃႇ၊ ႁဝ်းတေဢဝ်ႁႅင်းသိုၵ်းၼႆႉ မိူဝ်းႁူမ်ႇလူမ်ႈပၼ်ၸၢဝ်းၶိူဝ်းဝႃႉႁဝ်း။ ယဝ်ႉၵေႃႈ သိုၵ်းဝႃႉၵေႃႈ ဢဝ်ႁႅင်းသိုၵ်းၼႆႉ ထူဝ်းၶဝ်ႈမႃး။ ယွၼ်ႉၼၼ်လႄႈ ၼႃႇဝႃႈ ပေႃးဝႃႈသိုၵ်းဝႃႉၶဝ်ႈမႃးသိမ်းဝဵင်းတၢင်ႉယၢၼ်းၼႆႉ မၼ်းတေပဵၼ်သိုၵ်းၵူဝ်းၵၢင်ႉလႄႈ တင်းယၶႅင်ႇၶဝ် PDF ၶဝ် တင်း TNLA ၶဝ် တေပဵၼ်ၵေႃႉၽၢႆႇသိမ်း။ မိူဝ်ႈတၢင်းၼႂ်းတၢင်ႉယၢၼ်းၼႆႉၵေႃႈ တေပဵၼ်ပူဝ်ႇမူၼ်းၶဝ်ၵေႃႈယူႇၶႃႈၼေႃႈ။ ယွၼ်ႉပိူဝ်ႈၼႆ ပူဝ်ႇမူၼ်းၼႆႉၵေႃႈ ပေႃးမိူဝ်ႈတၢင်းၼႆႉ မၼ်းယူႇၽၢႆႇတႂ်ႈပျီႇတုၸိတ်ႉ မၼ်းပဵၼ်ပျီႇတုၸိတ်ႉသိုၵ်းမၢၼ်ႈ ယူႇၸွမ်းသိုၵ်းမၢၼ်ႈၵေႃႈဝႃႈလႆႈၼႃႇၶႃႈၼေႃႈ။ ပျီႇတုၸိတ်ႉပူဝ်ႇမူၼ်းယူႇဝႆႉ ၵေႃႈၼႆ ပူဝ်ႇမူၼ်းၼႆႉ ပေႃး ပေႃးဝႃႈမၼ်းယူႇၼႂ်း TNLA ၶဝ် ၵူဝ်းၵၢင်ႉၶဝ် တေသိမ်းပႅတ်ႈမၼ်းၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ပူဝ်ႇမူၼ်းၼႆႉ 01 ၵေႃႈ ၵႂႃႇႁူမ်ႈပႅတ်ႈ ၵႂႃႇႁူမ်ႈပႅတ်ႈ ဢၼ်ပဵၼ်သိုၵ်းဝႃႉပႅတ်ႈၼၼ်ႉၶႃႈၼေႃႈ။ ဝႃႈပေႃးႁူမ်ႈသိုၵ်းဝႃႉ မၼ်းၵေႃႈလွတ်ႈၼႃႇ။ ႁဵတ်းၼၼ်သေလႄႈ တၢင်ႉယၢၼ်းၼႆႉၵေႃႈ လွတ်ႈပၢင်တိုၵ်း 1027 ၵႂႃႇ။ မိူၼ်ၸိူင်ႉၼင်ႇ ၸဝ်ႈသြႃႇသုၶမ်းဝႃႈ ဝဵင်းတၢင်ႉယၢၼ်းၼႆႉ ပဵၼ်မၢၵ်ႇၶၢမ်လွတ်ႈႁူးၶူၵ်ႉယဝ်ႉၼႃႇ။ ဢၼ်ၼၼ်ႉ ယွၼ်ႉပိူဝ်ႈသင်ၼႆ မၼ်းပဵၼ်ယွၼ်ႉပိူဝ်ႈဝႃႉ UWSA ၶဝ်ၼႆႉ ၶဝ်ႁၼ်ဝႆႉဝႃႈ မိူင်းတႆးပွတ်းႁွင်ႇၼႆႉ ပေႃးလႆႈဝဵင်းတၢင်ႉယၢၼ်းၼႆႉ ပဵၼ်သဵၼ်ႈတၢင်းယုတ်ႉထသၢတ်ႈတၢင်းၵၢၼ်သိုၵ်းၼေႃႈ၊ ပဵၼ်သဵၼ်ႈတၢင်းၵၢၼ်သိုၵ်းဢၼ်ၼိုင်ႈ။ ပေႃးၸုမ်းလႂ်လႆႈၵႂႃႇ မၼ်းၵေႃႈတေပဵၼ်ၽွၼ်းလီတႃႇၸုမ်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇႁိုဝ်တၢင်ႉယၢၼ်းၼႆႉ တေဢမ်ႇတူၵ်းသႂ်ႇၼႂ်းမိုဝ်းတၢင်ႇၸုမ်း တၢင်ႇၸိူဝ်းတၢင်ႇၶိူဝ်းၼၼ်ႉ ဝႃႉၵေႃႈသိမ်းဢဝ်။ ၵေႃႈၼႆ ဝႃႉၵေႃႈ ဝႃႉလႄႈတင်းသိုၵ်းမၢၼ်ႈၼႆႉ ငူပ်ႉငီႉၵၼ်ယဝ်ႉ။ မၢၼ်ႈၼႆႉ ဝႃႉၼႆႉ တေလၢတ်ႈဝႃႈ ပေႃးဝႃႈသူၵေႃႈယူႇ သၢမ်ၸုမ်းပီႈၼွင်ႉၼႆႉ တေၶိုၼ်ႈတိုၵ်းဢဝ်၊ ပေႃးဝႃႈသူပၼ်ႁဝ်းယူႇ ႁဝ်းတေဢဝ်ႁႅင်းသိုၵ်းႁႂ်ႈမိူဝ်းၵႂႃႇ။ ၵေႃႈ တင်းသိုၵ်းဝႃႉ တင်းသိုၵ်းမၢၼ်ႈၼႆႉ ႁူမ်ႈမိုဝ်းၵၼ်။ ၵမ်းၼႆႉ သိုၵ်းမၢၼ်ႈၵေႃႈ ပွႆႇႁႂ်ႈသိုၵ်းဝႃႉ ဢဝ်ႁႅင်းသိုၵ်းၶိုၼ်ႈမႃး တင်းၼမ်တင်းလၢႆ ယဝ်ႉၵေႃႈ မႃးသိမ်းဢဝ်ဝဵင်းတၢင်ႉယၢၼ်း။ ယွၼ်ႉပိူဝ်ႈဝႃႉၼၼ်ႉ UWSA ၼၼ်ႉ ပဵၼ်ၵေႃႉထီႉၼိုင်ႈ ၼႂ်းလုၵ်ႈၸုမ်း FPNCC ယဝ်ႉၵေႃႈ ပဵၼ်ၸုမ်းၵွၼ်ႇဢွၼ်ႁူဝ်ၵေႃႇတင်ႈ မၼ်းၵေႃႈပဵၼ်ၼႃႇယၵလူင် ၼႂ်း FPNCC ၼႂ်းလုၵ်ႈၸုမ်းၸဵတ်းၸုမ်းပွတ်းႁွင်ႇၶႃႈၼေႃႈ။ ၵမ်းၼႆႉ UWSA ၼႆႉ ဢဝ်ႁႅင်းသိုၵ်းၶိုၼ်ႈမႃးၼႆ မၢၼ်ႈၵေႃႈ လုၵ်ႈလၢင်းၼၢင်းမေး သိုၵ်းမၢၼ်ႈၵေႃႈ ယူႇလွတ်ႈၵႂႃႇ ဢမ်ႇလႆႈမႃး ဢမ်ႇလႆႈၺႃးလွင်ႈတုမ်ႉတိူဝ်ႉပၢင်တိုၵ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်ႇဝဵင်းတႄႉၵေႃႈ လုၵ်ႈလၢင်းၼၢင်းမေးသိုၵ်းမၢၼ်ႈၸိူဝ်းၼႆႉ ထုၵ်ႇတီႉထုၵ်ႇၺွပ်း ထုၵ်ႇမတ်ႉ ထုၵ်ႇပေႃႉတၢႆၵေႃႈ မီးတင်းၼမ်တင်းလၢႆၶႃႈ။ ယွၼ်ႉၼၼ်လႄႈ ၵမ်းၼႆႉ ပေႃးဝႃႈဝဵင်းတၢင်ႉယၢၼ်းလွတ်ႈၵႂႃႇၼႆ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁၼ်ဝႃႈ ဝဵင်းမိူင်းယႆၼႆႉ ပေႃးႁဝ်းဢမ်ႇလႆႈဝဵင်းမိူင်းယႆၼႆၵေႃႈ ႁဝ်းဢမ်ႇလႆႈသင်ဢဝ်မိူင်းတႆးပွတ်းႁွင်ႇ ႁဝ်းဢမ်ႇမီးၼႃႈတီႈၵုမ်းၵမ်တႄႉတႄႉ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁႅင်းသိုၵ်း ၼပ်ႉလၢႆပၢၵ်ႇၶႃႈၼေႃႈ ဢမ်ႇတႅမ်ႇၵႂႃႇ သီႇႁႃႈ သၢမ်သီႇပၢၵ်ႇၶႃႈယူႇၼေႃႈ။ ဢၼ်ၼၼ်ႉၵေႃႈ ႁႅင်းသိုၵ်းၼႆႉ ၶဝ်ႈမိူဝ်းသိမ်းဢဝ်ဝဵင်းမိူင်းယႆ။ တီႈပႃႇတီႇမႂ်ႇသုင်ၸိုင်ႈတႆး မိူဝ်းသိမ်းဝဵင်းမိူင်းယႆၼၼ်ႉၵေႃႈ လႆႈငူပ်ႉငီႉတင်းသိုၵ်းမၢၼ်ႈၶႃႈ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈ ငူပ်ႉငီႉၵၼ်ၼေႃႈ တူၵ်းလူင်းၵၼ်လႆႈ သိုၵ်းမၢၼ်ႈၵေႃႈ ပွႆႇႁႂ်ႈပႃႇတီႇမႂ်ႇသုင်ၸိုင်ႈတႆး မိူဝ်းသိမ်းဝဵင်းမိူင်းယႆ။ ၵမ်းၼႆႉ တၢင်ႉယၢၼ်း ဝႃႉၵေႃႈသိမ်းဝဵင်းယႆ ဝဵင်းမိူင်းယႆ ပႃႇတီႇမႂ်ႇသုင်ၸိုင်ႈတႆးၵေႃႈသိမ်း။ တီႈဢၼ်သိမ်းၼၼ်ႉ ဢမ်ႇၸႂ်ႈဝႃႈၵႂႃႇတိုၵ်းသိုၵ်းမၢၼ်ႈ ဢမ်ႇၸႂ်ႈဝႃႈၵႂႃႇတိုၵ်းသိုၵ်းမၢၼ်ႈသေသိမ်းၶႃႈၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ မၼ်းယူႇၼႂ်းဝူင်းလွမ်ႉ မိူၼ်ၸိူင်ႉၼင်ႇ သၢင်ႇသီႇၼႆႉ ၺႃးမၢၼ်ႈၼႆႉၼႃႇၶႃႈၼေႃႈ။ ၺႃးယူႇၼႂ်းဝူင်းလွမ်ႉဝႆႉၵူႈၽၢႆႇဢေႃႈ။ တႃႇတေၶိုၼ်းတိုင်ႈသေလႄႈ တေႃႇသူႈၼၼ်ႉ ဢမ်ႇပဵၼ်လႆႈ။ ယွၼ်ႉၼၼ်သေလႄႈ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ႁၢင်ႈႁႅၼ်းသိုၵ်းၶဝ်ႈမႃးၼႆ သိုၵ်းမၢၼ်ႈၸိူဝ်းၼၼ်ႉၵေႃႈ လွတ်ႈၽေးၵႂႃႇ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ယူႇလႆႈတီႈဝဵင်းမိူင်းယႆ။ ပွင်ႇဝႃႈ သိုၵ်းဝႃႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆး လႆႈၶဝ်ႈဢဝ်ဝဵင်း ၵေႃႉၼိုင်ႈဢဝ်တၢင်ႉယၢၼ်း ၵေႃႉၼိုင်ႈဢဝ်မိူင်းယႆ သၢမ်ၸႄႈဝဵင်းၼေႃႈ။ မိူၼ်ၸိူင်ႉၼင်ႇ မူႇၸေႊ ယဝ်ႉၵေႃႈ မိူင်းယႆ ယဝ်ႉၵေႃႈ တၢင်ႉယၢၼ်းၼႆႉ ဢၼ်ၼႆႉလွတ်ႈၵႂႃႇ။ ၵမ်းၼႆႉ ၼမ်ႉလၼ်ႈလူးၼႆႉ ၼမ်ႉလၼ်ႈၼႆႉၵေႃႈ သုၼ်ႇယႂ်ႇၵေႃႈ တေပဵၼ်ပႃႇတီႇမႂ်ႇသုင်ၸိုင်ႈတႆးၶဝ်ယူႇဝႆႉ။ ယဝ်ႉၵေႃႈ သိုၵ်းမၢၼ်ႈၵေႃႈယူႇၽွင်ႈ တီႈဝဵင်းၼမ်ႉလၼ်ႈၼႆႉၵေႃႈ လွတ်ႈၽၢႆႇတႂ်ႈၵမ်မိုဝ်း သၢမ်ၸုမ်းပီႈၼွင်ႉ သီႇၸုမ်းပီႈၼွင်ႉၶႃႈၼေႃႈ။ ပႃးတင်းသိုၵ်း PDF ၵေႃႈ တေလႆႈဝႃႈပဵၼ်သီႇၸုမ်းၶႃႈၼေႃႈ။ တီႈၼၼ်ႈၼႆႉ ႁဵတ်းၼၼ်လႄႈ မိူင်းတႆးပွတ်းႁွင်ႇၼႆႉ တင်းမူတ်းတင်းသဵင်ႈ ၵိုတ်းယူႇသီႇၸႄႈဝဵင်းၼႃႇ သီႇၸႄႈဝဵင်း။ ၵမ်းၼႆႉ သၢမ်ၸုမ်းပီႈၼွင်ႉၼႆႉၵေႃႈ မီးႁႅင်း တိူဝ်းလိူဝ်မႃး၊ PDF ၶဝ်ၵေႃႈ မီးႁႅင်းတိူဝ်းလိူဝ်မႃး။ ယဝ်ႉၵေႃႈ ၶဝ်ႈသိမ်းဢဝ် ဝဵင်းၼွင်ၶဵဝ်ၼေႃႈ၊ ၶဝ်ႈသိမ်းဝဵင်းၼွင်ၶဵဝ် ယဝ်ႉၵေႃႈ သိုၵ်း ဢၼ်ပဵၼ်သိုၵ်း PDF ၶဝ်သမ်ႉၵႂႃႇသိမ်း တပိၵ်ႉၸိင်းၶႃႈၼေႃႈ။ တပိၵ်ႉၸိင်းၼႆႉၵေႃႈ မၼ်းတေပဵၼ် တီႈၼႂ်းမိူင်းတႆးၼင်ႇၵဝ်ႇၶႃႈၼေႃႈ။ ၵေႃႈ မၼ်းၸမ်ၵၼ်တင်းမၼ်းတလေးၶႃႈၼေႃႈ၊ မၼ်းၸမ်ၵၼ်တင်းမၼ်းတလေး လႆႈဝႃႈတိတ်းၵၼ်ၵေႃႈဝႃႈၶႃႈယူႇၼေႃႈ။ တီႈၼႆႈၼႆႉ ၶဝ်ၵေႃႈ ၸုမ်း PDF ၶဝ်ၵေႃႈသိမ်းတီႈၼႆႈ။ ၵမ်းၼႆႉ ထီႇၼႆႉ ဢဝ်ႁႅင်းသိုၵ်းထူဝ်းၶိုၼ်ႈမႃးထႅင်ႈ မႃးသိမ်းဢဝ်တင်းဝဵင်းမိူင်းၵုတ်ႈ တႃႇႁူမ်ႈပႃးတင်းဝဵင်းမိူင်းမိတ်ႈၶႃႈၼေႃႈ။ ထီႇၼႆႉ ၶဝ်လႆႈသိမ်းၵႂႃႇ သိမ်းၵႂႃႇလႄႈ သိမ်းထိုင်ၼွင်ၶဵဝ်ၼၼ်ႉၶႃႈၼေႃႈ။ တေဢၢၼ်းသိမ်းတေႃႇထိုင်ပၢင်ဢူးလူင် ၵႆႉၵႃႈပၢင်ဢူးလူင်ၼႆႉ ၶဝ်ဢမ်ႇတၼ်းသိမ်းလႆႈ။ ယွၼ်ႉပိူဝ်ႈမိူဝ်ႈၼၼ်ႉၼႆႉ တီႈၶဝ်ဢမ်ႇသိမ်းလႆႈၼၼ်ႉၵေႃႈ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၼႆႉ ယွမ်းဢုပ်ႇသိုၵ်းမၢၼ်ႈပႅတ်ႈတင်းၶႃႈၼေႃႈ။ သင်ဝႃႈသိုၵ်းၵူဝ်းၵၢင်ႉၼႆႉ ဢမ်ႇႁၵ်းလင် ထီႇဢႅၼ်ႇဢႄႇလ်ဢေႇ သေလႄႈ သိုပ်ႇၶဝ်ႈပွႆးတိုၵ်းၵႂႃႇထႅင်ႈလႄႈၵေႃႈ ပွင်ႇဝႃႈ ပၢင်ဢူးလူင်ၼႆႉၵေႃႈ တေဢမ်ႇလွတ်ႈ။ ၵေႃႈၼႆ ပၢင်ဢူးလူင်ၼႆႉ ပဵၼ်ၸၼ်ႉၸွမ်၊ သင်ၸိူဝ်ႉဝႃႈ သိမ်းလႆႈပၢင်ဢူးလူင်ၼႆ သိုၵ်းမၢၼ်ႈၼႆႉ တေယုပ်ႈယွမ်းတႄႉတႄႉ မိူဝ်ႈယၢမ်းၼင်ႇၼၼ်ၶႃႈၼေႃႈ။ ပဵၼ်ၸၼ်ႉၸွမ်ၶွင်သိုၵ်းမၢၼ်ႈ ၸၼ်ႉၸွမ်ၵၢၼ်သိုၵ်းၼၼ်ႉၶႃႈၼေႃႈ။ ၵူၺ်းၵႃႈ တီႈဢၼ်သိုၵ်းၵူဝ်းၵၢင်ႉ ႁၵ်းလင် ထီႇဢႅၼ်ႇဢႄႇလ်ဢေႇ ၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈ မိူင်းၶႄႇ မိပ်ႇငႅၼ်းမႃးႁၢဝ်ႈႁႅင်း ယဝ်ႉၵေႃႈ မိူင်းၶႄႇ ၺွပ်းပႃး ၽိူင်တႃႈသိူင်း ၶင်ဝႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၶင်တူၵ်းၶွၵ်ႈၼႃႇ ၶဝ်ၵေႃႈ ယူႇၼႂ်းႁူင်းလိုဝ်ႈသဝ်းမၼ်းဝႆႉသေလႄႈ ဢမ်ႇပၼ်ဢွၵ်ႇၼႃႇ။ ၸူဝ်ႈၵႃႈ ပႆႇယွမ်းဢုပ်ႇသိုၵ်းမၢၼ်ႈ ၸူဝ်ႈၵႃႈပႆႇယွမ်းထွႆဢွၵ်ႇဝဵင်းလႃႈသဵဝ်ႈၼႆႉ ၽိူင်တႃႈသိူင်း တေဢမ်ႇလႆႈဢွၵ်ႇ တီႈၼႂ်းမိူင်းၶႄႇၼႃႇ။ မိူဝ်ႈၼၼ်ႉၼႆႉ မၢၼ်ႈၼႆႉ ႁွင်ႉသိုၵ်းၵူဝ်းၵၢင်ႉ ဢုပ်ႇၵၼ်တင်းမိူင်းၶႄႇ လႆႈဢုပ်ႇၵၼ်တီႈၼႂ်းမိူင်းၶႄႇၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ ပေႃးဝႃႈဢုပ်ႇၵၼ်ယဝ်ႉၼႆ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးလႄႈ တင်းၶၢင် ၶိုၼ်းမႃးယိပ်းမိုဝ်းၵၼ် တွၼ်ႈတႃႇသင်လႃႇၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်း KIA ၶိုၼ်းယိပ်းမိုဝ်းၵၼ်ၶိုၼ်း။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ TNLA ၼႆႉ ၵႂႃႇလိုပ်ႈပႅတ်ႈသိုၵ်းၶၢင် ၵမ်းၼႆႉ သိုၵ်းၵူဝ်းၵၢင်ႉၵေႃႈ လိုပ်ႈပႅတ်ႈသိုၵ်းၶၢင် ႁဵတ်းၼၼ်သေလႄႈ လုၵ်ႉဢဝ်တီႈဢူၺ်းလီ ဢၼ်ႁူမ်ႈၵၼ်သေ တိုၵ်းသိုၵ်းမၢၼ်ႈၼၼ်ႉၼႆႉ ၶိုၼ်းမႃးပဵၼ်ဢူၺ်းလီႁူမ်ႈၵၼ်လႄႈ တိုၵ်းၶိုၼ်းသိုၵ်းၸၢဝ်းၶိူဝ်းၼင်ႇၵၼ်။ ဢၼ်ၼႆႉပဵၼ်ဢၼ်လူႉယႂ်ႇသုမ်းလူင် တွၼ်ႈတႃႇၸၢဝ်းၶိူဝ်း။ ဢၼ်ၼႆႉပွင်ႇဝႃႈ လေႃးၽထူမ်ႈႁူဝ်ပႃယိုၼ်ႈမိုဝ်း လေႃးၽယႂ်ႇႁၢမ်းၵိၼ်ၼႆႉ ဢၼ်ၼႆႉ TNLA ၶဝ်လႆႈတွၼ်ႈသွၼ်ၵႂႃႇၶႃႈၼေႃႈ။ ၸိူင်ႉၼၼ်ၼႆ ၵမ်းၼႆႉ ၽိူဝ်ႇဝႃႈ ၶဝ်တေသုမ်းပၢင်တိုၵ်းမႃးၼႆႉ တၢင်းၼိုင်ႈၼႆႉ ပႃႇတီႇမႂ်ႇ မိူဝ်ႈတၢင်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးလႄႈ TNLA ၼႆႉ ပဵၼ်ဢူၺ်းလီၸမ်ၸႂ်တႄႉတႄႉ ယၢမ်ႈၵိၼ်ၶဝ်ႈမေႃႈလဵဝ်ၵၼ်မႃး လိုပ်ႈလမ်းပႅတ်ႈ RCSS မိူင်းတႆးပွတ်းႁွင်ႇၼႆႉ ဢွၵ်ႇလႆႈတင်းသဵင်ႈ တေႃႇပေႃးထိုင်လၢမ်းထိုင်မိူင်းတႆးပွတ်းၸၢၼ်းၶႃႈၼေႃႈ။ မိူဝ်ႈတၢင်းၼႆႉ ပဵၼ်ဢူၺ်းလီၸမ်ၸႂ်တႄႉတႄႉၶႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ TNLA လႄႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ယဵၼ်းပဵၼ်ၽူႈၶဵၼ်ၵၼ်ၵႂႃႇ။ ၵမ်းၼႆႉ TNLA လႄႈတင်းၶၢင် KIA ၼၼ်ႉၵေႃႈ မိူဝ်ႈတၢင်းၼႆႉ KIA ၼႆႉ ၸွႆႈသိုၵ်း TNLA တင်းၼမ်၊ TNLA ၵေႃႈ ယၢမ်ႈၸွႆႈသိုၵ်းၶၢင် KIA တင်းၼမ် တင်းၼမ် မိူဝ်ႈပၢၼ်တဵင်းသဵင်ၶႃႈၼေႃႈ။ တႄႇဝႃႈ ယၢမ်ႈၸွႆႈၵၼ်မႃး ယၢမ်ႈတေႃႇသူႈၵၼ်မႃး ယၢမ်ႈၵိၼ်ၶဝ်ႈမေႃႈလဵဝ်ၵၼ်မႃး ၵမ်းလိုၼ်းမႃး ၶိုၼ်းၶူပ်းၵၼ်ၶိုၼ်းၼႃႇ။ မိူၼ်ၸိူင်ႉၼင်ႇမႃၼႆႉ ၵိၼ်ၶဝ်ႈဢဝ်ၶိုၼ်း ၸင်ႇၶူပ်းၵၼ်ၶိုၼ်း။ မိူဝ်ႈလူဝ်ႇလိုပ်ႈတူဝ်ယိူဝ်ႇတႄႉ ၶဝ်တေၽွမ်ႉၵၼ်လိုပ်ႈဢဝ်မႃၼႆႉၼႃႇ။ ပေႃးဝႃႈမီးၵူၼ်းၵေႃႉလႂ်ၵေႃႉၼိုင်ႈ ဢဝ်ၶဝ်ႈမႃးမႅင်ႇၶဝ်ၵိၼ်ဢဝ်ၼႆ ၶဝ်တေၶိုၼ်းၶူပ်းၵၼ်ၶိုၼ်း။ မၼ်းၵႂႃႇၼႂ်းလၵ်ႉသၼႃႇၼႅဝ်းတၢင်းဢၼ်ၼၼ်ႉပႅတ်ႈၼေႃႈ။ မၼ်းၸင်ႇ ဢၼ်ၼၼ်ႉပဵၼ်ဢၼ်လီသေလၢႆ ၸၢဝ်းၶိူဝ်းၶဝ်ၼေႃႈ။ ဢၼ်ၼၼ်ႉ မၼ်းၸင်ႇဝႃႈ မႃးၶႂ်ႈတႅၵ်ႈမႃးၼၼ်ႉၵေႃႈ ၵူၺ်းၵႃႈ လၢႆးႁဵတ်းမၼ်းၶႂ်ႈမိူၼ်ၼၼ်ဝႆႉၼေႃႈ။ ႁဝ်းၶႃႈဢဝ်မႃးတႅၵ်ႈၼိူင်းပႅတ်ႈၸိူင်ႉၼၼ်။ ၵေႃႈၼႆ TNLA ၼႆႉ ၼႂ်းတၢင်းၼိုင်ႈၵေႃႈ ၵူဝ်းၵၢင်ႉယႃႇပေယူႇတီႈၼႆႈၼႆ ၶႅၼ်ၵူဝ်းၵၢင်ႉဝႆႉသေ ၵူဝ်းၵၢင်ႉၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈဢေႃႈ။ TNLA လႄႈတင်းၵူဝ်းၵၢင်ႉ ၶိုၼ်းၽိတ်းၵၼ်ၶိုၼ်း ၸိမ်ၵၼ်။ ၵမ်းၼႆႉ ၶၢင် KIA တင်း TNLA ၽိတ်းၵၼ်။ ၵမ်းၼႆႉ TNLA တင်းပႃႇတီႇမႂ်ႇသုင်ၸိုင်ႈတႆး ၽိတ်းၵၼ်။ ၵမ်းၼႆႉ PDF တင်း TNLA ၵေႃႈၽိတ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၼႆႉ ႁၵ်းလင်ပိူၼ်ႈၵူႈၸုမ်းပႅတ်ႈၸိူင်ႉၼႆသေလႄႈ ၸင်ႇလႆႈဝႃႈ ၵမ်းလိုၼ်းမႃးၼႆႉ ဢၼ် TNLA ၵေႃႈ ယိုတ်းလႆႈဝဵင်းမိူင်းၵုတ်ႈဝႃႈ ဝဵင်းမိူင်းမိတ်ႈဝႃႈ ဝဵင်းၵူတ်ႉၶၢႆဝႃႈ ဝဵင်းသႅၼ်ဝီဝႃႈ လၢႆလၢႆတီႈၶႃႈၼေႃႈ။ ႁူမ်ႈပႃးတင်း မိူၼ်ၸိူင်ႉၼင်ႇ ဢၼ်လမ်ႇလွင်ႈလႆႈ ဝဵင်းၼွင်ၶဵဝ် ဝဵင်းၼွင်ၶဵဝ်ၸိူဝ်းၼႆႉၼႆႉ ဢွၼ်တၢင်းသုတ်းၼႆႉ TNLA ၼႆႉ လႆႈထွႆတီႈဝဵင်းၼွင်ၶဵဝ်။ ယွၼ်ႉဝႃႈ ပေႃးတီႈမၼ်းလႆႈထွႆတီႈဝဵင်းၼွင်ၶဵဝ်ၼႆႉၵေႃႈ ယွၼ်ႉပိူဝ်ႈ PDF ၼႆႉ ဢမ်ႇၸွႆႈဢႃႈ။ ယွၼ်ႉပိူဝ်ႈမၼ်းၵႂႃႇၺွပ်းပႅတ်ႈၸုမ်း PDF ၶဝ်သေလႄႈ ပေႃႉႁႅမ် ယဝ်ႉၵေႃႈ ယိုတ်းဢဝ်ၵွင်ႈၵၢင်ႇၼႆႉ 20 လဝ်းၶႃႈ။ ဢၼ်ၼႆႉ TNLA ႁဵတ်းၽိတ်းၶႃႈၼေႃႈ။ ၵေႃႈၼႆ ပေႃးဝႃႈ PDF ဢမ်ႇၸွႆႈဢဝ်ၼႆ TNLA ၵေႃႈ ဢမ်ႇႁူႉတေဢဝ်ႁႅင်းတီႈလႂ်မႃး မၢၼ်ႈၵေႃႈ ၶိူင်ႈမိၼ်မၢင်ႇလႄႈ လႆႈထွႆတီႈၼွင်ၶဵဝ်ၼႆႉ ပဵၼ်ဝဵင်းဢွၼ်တၢင်းသုတ်း တီႈတပ်ႉသိုၵ်း TNLA ၶဝ်လႆႈထွႆ။ ပေႃးဝႃႈထွႆတီႈၼၼ်ႉယဝ်ႉၼႆ တပ်ႉသိုၵ်း TNLA ၶဝ်လႆႈထွႆတီႈဝဵင်းၼွင်ၶဵဝ်ၼႆႉ ဢမ်ႇႁိုင်ဢမ်ႇၼၢၼ်းသင်ၵေႃႈ လႆႈၶိုၼ်းထွႆတီႈဝဵင်းမိူင်းမိတ်ႈၼေႃႈ၊ လႆႈထွႆတီႈဝဵင်းသီႇပေႃႉတၢင်းၼေႃႈ။ မၢၼ်ႈၼႆႉ မၢင်ႇလႄႈ မိူဝ်ႈၼွင်ၶဵဝ် ထွႆသီႇပေႃႉ၊ ပေႃးထွႆသီႇပေႃႉ လႆႈၶိုၼ်းထွႆဝဵင်းမိူင်းမိတ်ႈ။ ၵမ်းၼႆႉ ဝဵင်းၵမ်းလိုၼ်းသုတ်းၼၼ်ႉၵေႃႈ ပဵၼ်ဝဵင်းမိူင်းၵုတ်ႈ လႆႈထွႆထႅင်ႈ။ ယွၼ်ႉပိူဝ်ႈၼႆ PDF တီႈဝဵင်းမိူင်းၵုတ်ႈၼၼ်ႉ မိူဝ်ႈၸဝ်ႉလႆႈတင်း TNLA ၶဝ်ႁူမ်ႈၵၼ်။ ၵမ်းၼႆႉ TNLA ၼႆႉ တီႈဝဵင်းမိူင်းၵုတ်ႈၼၼ်ႉ လႆႈဝႃႈပဵၼ်ၵမ်းလိုၼ်းသုတ်း တီႈ TNLA ၶဝ်လႆႈထွႆ။ ယဝ်ႉၵေႃႈ TNLA ၶဝ်ၵေႃႈႁၵ်းလင် PDF ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃး PDF ၼႆႉ ဢၼ်တေတေႃႇသူႈဝဵင်းမိူင်းၵုတ်ႈ ဢၼ်ၵႅတ်ႇၶႄဝဵင်းမိူင်းၵုတ်ႈတဵမ်တီႈၼႆႉ ၵမ်းၼႆႉ TNLA သမ်ႉ ပေႃးႁပ်ႉဝၢင်းၵွင်ႈၸႂ် ပေႃးဢဝ်ငမ်းယဵၼ် ဢဝ်ပေႃးၵိုတ်းတိုၵ်းတေႃႇသိုၵ်းမၢၼ်ႈ ထွႆတပ်ႉသိုၵ်းဢွၵ်ႇတီႈဝဵင်းမိူင်းမိတ်ႈ ပၼ်သိုၵ်းမၢၼ်ႈဢဝ်ၼႆ သိုၵ်းမၢၼ်ႈၵေႃႈမႃးယူႇတီႈဝဵင်းမိူင်းမိတ်ႈ ဝဵင်းသီႇပေႃႉ ဝဵင်းၵျွၵ်ႉမႄးၸိူဝ်းၼႆႉ သိုၵ်းမၢၼ်ႈသိမ်းလႆႈၶိုၼ်းမူတ်းၶႃႈၼေႃႈ။ ပေႃးသိမ်းလႆႈတၢင်းၼွင်ၶဵဝ်ၸိူဝ်းၼႆႉၼႆ TNLA ထုၵ်ႇပိၵ်ႉၵူႈၽၢႆႇဢဝ်ၵမ်းၼႆႉ မီးတၢင်းလိူၵ်ႈ။ ၵမ်းၼႆႉ မၢၼ်ႈၼၼ်ႉဝႃႈ ဝဵင်းမိူင်းၵုတ်ႈၼႆႉ ႁဝ်းတေဢဝ်လႆႈ ဢဝ်ႁႂ်ႈလႆႈ ၵူၺ်းၵႃႈ TNLA ၼႆႉ တေလႆႈႁူမ်ႇလူမ်ႈပၼ်သိုၵ်းမၢၼ်ႈ တီႈဝဵင်းမိူင်းၵုတ်ႈ။ ၵမ်းလိုၼ်းသုတ်းမႃး တပ်ႉသိုၵ်း TNLA ၼႆႉ ထႅမ်တီႈတေလႆႈတိုၵ်းသိုၵ်းမၢၼ်ႈၼႆႉ လႆႈႁူမ်ႇလူမ်ႈပၼ်သိုၵ်းမၢၼ်ႈ တီႈဝဵင်းမိူင်းၵုတ်ႈသေ ပွႆႇသိုၵ်းမၢၼ်ႈၼႆႉ ၶဝ်ႈသိမ်းဢဝ်ဝဵင်းမိူင်းၵုတ်ႈၼႃႇ။ မိူဝ်ႈၸဝ်ႉၼႆႉ တေမီးသိုၵ်းၶၢင် သိုၵ်း PDF ၵမ်းၼႆႉ TNLA ၶဝ်သမ်ႉဝႃႈႁိုဝ်လႃႇၼႆ TNLA ၶဝ်လၢတ်ႈဝႃႈ ပေႃးဝႃႈသိုၵ်း PDF ဢမ်ႇထွႆဢွၵ်ႇပၼ်တီႈဝဵင်းမိူင်းၵုတ်ႈၼႆ ၶိူင်ႈၵွင်ႈၵၢင်ႇဢၼ် PDF ၶဝ်ဢဝ်တၢင်းၸွႆႈထႅမ်တီႈႁဝ်းၼၼ်ႉ ႁႂ်ႈၶိုၼ်းဢၢပ်ႈပၼ်ၵွင်ႈၵၢင်ႇသဵင်ႈသဵင်ႈ။ ၵမ်းၼႆႉ PDF ၶဝ်ၵေႃႈဢမ်ႇႁူႉတေၸိုင် ပေႃးတေတိုၵ်းသိုၵ်းမၢၼ်ႈ TNLA သမ်ႉဝႃႈႁႂ်ႈ PDF ၶဝ်ဢဝ်ၵွင်ႈၵၢင်ႇမႃးသူင်ႇပၼ် TNLA ၶိုၼ်း။ ၵမ်းၼႆႉ PDF ၶဝ်ၵေႃႈဢမ်ႇမီးတၢင်းလိူၵ်ႈ။ ၵမ်းၼႆႉ ပေႃးတေပႆ ပေႃးတေႁပ်ႉမိုဝ်းတိုၵ်းတေႃႇသိုၵ်းမၢၼ်ႈ TNLA သမ်ႉၵေႃႈတေတိုၵ်းပႅတ်ႈ TNLA သမ်ႉၵေႃႈတေႁူမ်ႇလူမ်ႈပၼ်သိုၵ်းမၢၼ်ႈ။ ၵမ်းလိုၼ်းသုတ်းမႃး PDF လႄႈသိုၵ်းမၢၼ်ႈတေလႆႈတိုၵ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ PDF ၼႆႉ လိူၵ်ႈသဵၼ်ႈတၢင်းတီႈတေဢမ်ႇတိုၵ်းသိုၵ်း FP လိူၵ်ႈသဵၼ်ႈတၢင်းတီႈတေဢမ်ႇတိုၵ်း TNLA ၼႃႇ။ သိုၵ်းဢၼ်ပဵၼ် PDF ၵေႃႈ လိူၵ်ႈသဵၼ်ႈတၢင်းတီႈတေထွႆဢွၵ်ႇ ယဝ်ႉၵေႃႈဢမ်ႇသူင်ႇၵွင်ႈၵၢင်ႇမၼ်းၶိုၼ်း ၵူၺ်းၵႃႈယွမ်းထွႆဢွၵ်ႇ။ ပေႃးထွႆဢွၵ်ႇၼႆ ဝဵင်းမိူင်းၵုတ်ႈပုပ်ႉ မၢၼ်ႈလႆႈၼႃႇ။ ၵမ်းၼႆႉ ဝဵင်းမိူင်းမိတ်ႈ မိူဝ်ႈၸဝ်ႉၶၢင်ၵေႃႈတေဢၢၼ်းမႃးသိမ်း။ ၵမ်းၼႆႉ TNLA သမ်ႉဝႃႈ ပေႃးၶၢင်မႃးသိမ်းၵေႃႈ ႁဝ်းလူဝ်ႇတိုၵ်းၵၼ်ယဝ်ႉ။ ၵမ်းၼႆႉ ၶၢင်ၵေႃႈသမ်ႉဝႃႈ ပေႃးတေတိုၵ်းၵၼ်ၶိုၼ်း ၼႂ်းဝူင်ႈၵၢင်ၸၢဝ်းၶိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈၵေႃႈယဝ်ႉ။ ၶၢင်ၵေႃႈဢမ်ႇၸၢင်ႈၶဝ်ႈမႃးသိမ်းဢဝ်ၶိုၼ်းဝဵင်းမိူင်းမိတ်ႈ။ ၵမ်းၼႆႉ PDF ၵေႃႈဢမ်ႇဢဝ်လႆႈဝဵင်းမိူင်းၵုတ်ႈ။ ႁဵတ်းၼၼ်သေလႄႈ လုတ်ႈၶႅၼ် လုတ်ႈမိုဝ်းၵႂႃႇပႅတ်ႈမူတ်းဢႃႉၼႃႇ။ ဢၼ်ၼၼ်ႉပဵၼ်လွၵ်းလၢႆး ဢၼ်ႁဵတ်းႁႂ်ႈမိူင်းတႆးပွတ်းႁွင်ႇ သုမ်းပၢင်တိုၵ်းသိုၵ်းမၢၼ်ႈၶိုၼ်းၼႆႉၼႆ ထီႉၼိုင်ႈၼႆႉ ပဵၼ်မိူင်းၶႄႇ လဵၵ်းၵူဝ်းၵၢင်ႉႁႅင်းၼႃႇ။ ထီႉသွင်မႃးၼႆႉ TNLA ၼႆႉ ႁၵ်းလင်ဢူၺ်းလီၵူႈၸုမ်းၸုမ်းၼေႃႈ။ တႄႉတႄႉၼႆႉ TNLA ၼႆႉ မၼ်းပဵၼ် မၼ်းထုၵ်ႇလီလႆႈပဵၼ်ၸိူင်ႉၼႆၶႃႈၼေႃႈ တႄႉတႄႉမၼ်းၼႃႇ။ TNLA ၼႆႉ တင်ႈတႄႇမၼ်းႁဵတ်းၵေႃႉမႃးၼႆႉ ဢၼ်မၼ်းႁၵ်းလင်ၼႆႉ ၵိုတ်းဝႆႉၸုမ်းလဵဝ်ၵူၺ်း ၵိုတ်းယၵ်ႉၶႆႇ။ ယွၼ်ႉပိူဝ်ႈသင်လႄႈ မၼ်းႁၵ်းလင်ယၵ်ႉၶႆႇၼႃႇၼႆ ယွၼ်ႉပိူဝ်ႈယၵ်ႉၶႆႇၼႆႉ မႃးယူႇလႆႈၼႂ်းမိူင်းတႆးၼႆႉၵေႃႈ ယွၼ်ႉပိူဝ်ႈသင် ယွၼ်ႉပိူဝ်ႈ TNLA ၼႆႉ ပၼ်ပိုၼ်ႉတီႈ တေသိုၵ်းယၵ်ႉၶႆႇယူႇလႆႈ။ ၵမ်းၼႆႉထႅင်ႈ ၵူဝ်းၵၢင်ႉၵေႃႈ ပၼ်ႁႅင်းသိုၵ်းယၵ်ႉၶႆႇ ၶၢင်ပၼ်ႁႅင်းသိုၵ်းယၵ်ႉၶႆႇ ၵူႈၽၢႆႇၽၢႆႇ ဢွၼ်ၵၼ်ပၼ်ႁႅင်း။